မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ် 9 မူင်းၶိုင်ႈၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈၼႃႇ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ မၼ်းလီသူၼ်ၸႂ်လႄႈၶႃႈ တေဢဝ်မႃးလူပၼ်တူၺ်းၼႆၶႃႈၼေႃႈ။ ဢၼ်ၶိုၵ်ႉတွၼ်းတႄႉၵေႃႈ ပႆႇပေႃးမီးသင်ၼႆၶႃႈၼႃႇ။ မီးသိုဝ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆးႁဝ်းၶႃႈ တႅမ်ႈဝႆႉ ၺွပ်းလႆႈယႃႈမႃႉ ၼႂ်းၵႃးတၢင်ႇၽၢႆႇလူင် 8 လၢၼ်ႉ 3 သႅၼ်ပၢႆ။ ၵူၼ်းတေႃႉယႃႈမႃႉၶဝ်ၼႆႉ ၼင်ႇႁိုဝ်တေလွတ်ႈလႆႈမိုဝ်းၸဝ်ႈၼႃႈတီႈၶဝ် တီႉၺွပ်းၼႆသေ လၵ်ႉသႂ်ႇမႃးၸွမ်း မၢၵ်ႇဝၢၵ်ႈႁၢၵ်ႈႁူဝ်လႂ် ၽၵ်းယိူဝ်ႈၼၢင်းၶဵဝ်လႂ် မၢင်ပွၵ်ႈမၢင်လႂ်ၵေႃႈ လၵ်ႉတၢင်ႇမႃးၸွမ်း ၵႃးတၢင်ႇၵူၼ်းပဵၼ် ၵူၺ်းၵႃႈ ဢမ်ႇလွတ်ႈတၢင်းတီႉၺွပ်း။ ပွၵ်ႈၼႆႉသမ်ႉ ၶိုင်ထႅင်ႈလၢႆးၼိုင်ႈ လၵ်ႉလွမ်သႂ်ႇမႃးၼႂ်းၵႃးထၢင်ၽၢႆႇလူင် ၵႃးလူတ်ႉထၢင်ၽၢႆႇ ထၢင်ၶီႈၼၼ်ႉၶႃႈၼႃႇ။ ၵူၺ်းၵႃႈ ဢမ်ႇလွတ်ႈမိုဝ်းၸဝ်ႈၼႃႈတီႈ ဝႃႈၼႆၶႃႈ။ ၶၢဝ်ႇထႆးလၢႆတီႈဢွၵ်ႇၵေႃႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ ယွၼ်ႉမီးသၢႆလပ်ႉသူင်ႇၶၢဝ်ႇဝႆႉဝႃႈ တေမီးလွင်ႈတေႃႉယႃႈမဝ်းၵမ်တင်းၼမ် ၶဝ်ႈမႃးၼႂ်းပိုၼ်ႉတီႈၼႆလႄႈ ၸဝ်ႈၼႃႈတီႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ပရိႁၢၼ်ပႂ်ႉတၢင်းလူင် လႄႈ ၽၢႆႇႁူမ်ႇလူမ်ႈၶဝ် ႁူမ်ႈၵၼ်သေ ပႂ်ႉတူၺ်းလွင်ႈၽိတ်းပၵ်းပိူင်မၢႆမီႈ ၼိူဝ်သဵၼ်ႈတၢင်းလူင်မၢႆ 333 ဢၼ်မီးၼႂ်းပွၵ်ႉထပ်းလူင် ၸႄႈဝဵင်းပၢၼ်ႉလၢႆႉ ၸႄႈတွၼ်ႈဢူးတွၼ်းထႃးၼီး မိူင်းထႆးပွတ်းၵၢင်။ ထိုင်မႃးယၢမ်းဝၢႆးဝၼ်း မွၵ်ႈ 12 မူင်းၶိုင်ႈၼၼ်ႉ ၸင်ႇသမ်ႉလႆႈမုင်ႈႁၼ် ၵႃးလူတ်ႉၽၢႆႇလူင် ဢၼ်လီထၢင်ႇထိူမ်ၼၼ်ႉ ႁေႃႈၶဝ်ႈမႃး ၽႃမၼ်းၵေႃႈ ဢမ်ႇႁတ်းဢိုပ်းဝႆႉလီလီ ႁဵတ်းႁႂ်ႈဢၢႆမဵၼ်ဢွၵ်ႇမႃး။ ၸဝ်ႈၼႃႈတီႈၶဝ်ၵေႃႈ ႁႂ်ႈႁေႃႈၶဝ်ႈၵႂႃႇမီးတီႈ ၶိူင်ႈၸၢၵ်ႈၵူတ်ႇထတ်း ဢႅၵ်ႉသရေး ၼႂ်းၸၢၵ်ႈဢွၵ်ႇမႃး ႁၢင်ႈထူင်လၢႆလုၵ်ႈလႄႈ ၸင်ႇပိုတ်ႇၽႃတူၺ်း ၼႂ်းထၢင်ၼၼ်ႉ မီးဝႆႉထူင်သီၶဵဝ် သီလႅင် တင်းသဵင်ႈ 84 ထူင် သႂ်ႇယႃႈမႃႉမႃးတင်းသဵင်ႈ 8,394,000 ပၢႆ ၼႆၶႃႈ မဵတ်ႉၶႃႈၼႃႇ။ ၵူၼ်းႁေႃႈၵႃး ၸိုဝ်ႈႁွင်ႉ ၼၢႆးဝုတ်ႉၶျႆး သူင်သဢၢတ်ႇ ဢႃႇယု 39 ပီ ပဵၼ်ၵူၼ်းဢုတ်ႉတရတိတ်ႉ။ မၼ်းၸၢႆးယွမ်းႁပ်ႉဝႃႈ လႆႈၵိၼ်ၸၢင်ႈႁေႃႈၵႃးလမ်းၼၼ်ႉ မီးၵူၼ်းၸၢင်ႈႁႂ်ႈလႅၼ်ႈလုၵ်ႉတီႈဝဵင်းပႃႇပဝ်ႉ ၸႄႈတွၼ်ႈၵဵင်းႁၢႆး ၵႂႃႇသူင်ႇထိုင်မိူင်းထႆးပွတ်းၸၢၼ်း တေလႆႈၵႃႈၸၢင်ႈ 500,000 လႄႈ လႆႈႁပ်ႉငိုၼ်းလူင်ႈၼႃႈမႃး 100,000 ၼႆယဝ်ႉ။ ၸဝ်ႈၼႃႈတီႈၵေႃႈ ဢဝ်တင်းၵႃးတင်းၵူၼ်းလႄႈ ယႃႈမဝ်းၵမ် ၵႂႃႇသူင်ႇဝႆႉတီႈႁူင်းပလိၵ်ႈႁၢၼ်သေ တေဢဝ်တၢင်းၽိတ်းၵႂႃႇ ဝႃႈၼင်ႇၼႆၶႃႈ။ ဝူင်ႈဝၢင်းၼႆႉ မိူင်းထႆးၵေႃႈ ႁဝ်းၶႃႈတေၵႆႉလႆႈငိၼ်း တင်းၼမ်တင်းလၢႆၶႃႈၼႃႇ။ ၼႆႉတႄႉၵေႃႈ ပႅၵ်ႇပိူင်ႈၼႆၶႃႈၼေႃႈ သႂ်ႇမႃးၼႂ်းၵႃးတၢင်ႇထၢင်ၽၢႆႇၼႆၶႃႈၼႃႇ။ ယႃႈမဝ်းၵမ်ၵေႃႈ မူတ်းလႆႈလႃးလႃးၼႆၶႃႈၼေႃႈ။ ၼၼ်ႉၵေႃႈ ႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၸွမ်သိုၵ်းလူင်မင်းဢွင်ႇလၢႆႇ ဢၼ်ပဵၼ်ၽူႈၵွၼ်း ၽၢႆႇတပ်ႉမတေႃႇသိုၵ်းမၢၼ်ႈၶဝ် တေလိုဝ်ႈႁိူဝ်ႉယဝ်ႉ ဝႃႈၼႆၶႃႈ။ ပွင်ႇဝႃႈတႄႉ တေဢမ်ႇသိုပ်ႇဢဝ်ပဵၼ်ပုၼ်ႈၽွၼ်း တပ်ႉမတေႃႇ ၵႃႇၵွႆႇယေး ဢူးၸီးၶျုၵ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ တေဢမ်ႇပဵၼ်ၽၢႆႇၸွမ်ၸိၵ်း ၽၢႆႇတပ်ႉသိုၵ်းမၢၼ်ႈႁေ တေလိုဝ်ႈဝႆႉ ဝႃႈၼႆၶႃႈ။ လွင်ႈတၢင်းဢၼ်ၼႆႉ ပွင်ႇဝႃႈသင်လႃႇၼႆ ၵူၼ်းမိူင်းၵမ်ႈၼမ်လႄႈ ၵူၼ်းဢၼ် တေလႆႈဝႃႈ လဵပ်ႈႁဵၼ်းၽၢႆႇပၢႆးမိူင်း ဝႃႈတႄႉၵေႃႈ မၼ်းတေလႅပ်ႈလိုဝ်ႈဝႆႉ ၼႃႈၵၢၼ်ဢၼ်မၼ်းပဵၼ်ၸွမ်ၸိၵ်း ၽၢႆႇတပ်ႉသိုၵ်းမၢၼ်ႈၼႆႉသေ တေၶဝ်ႈႁဵတ်းပဵၼ် ၸွမ်ၸိုင်ႈ မိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉၵေႃႈ မၼ်းပဵၼ်ဝႆႉ ၸွမ်သိုၵ်းလူင်မင်းဢွင်ႇလၢႆႇၼႆႉ ပဵၼ်ဝႆႉ ၸွမ်ပွင်ၸိုင်ႈမိူင်းမၢၼ်ႈ ၸူဝ်ႈၶၢဝ်းၶႃႈၼႃႇ ဢၼ်ၶဝ်ႁွင်ႉဝႃႈ ယႃႇယီႇတမ်ႇမတၼၼ်ႉၶႃႈၼေႃႈ မၼ်းပဵၼ်ဝႆႉဢၼ်ၼၼ်ႉၶႃႈ။ ၵမ်းၼႆႉ ၼႂ်းလိူၼ်ထူၼ်ႈ 3 ဢၼ်တေမႃးထိုင်ၼႆႉၵေႃႈ ပၢင်လိူၵ်ႈတင်ႈၵေႃႈ ယဝ်ႉၵႂႃႇယဝ်ႉသေ တေမီးလွင်ႈၸတ်းတင်ႈ ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇမႂ်ႇ ဢၼ်တေတႄႇႁၢပ်ႇထၢမ်းၵၢၼ်ၵႂႃႇၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈပဵၼ်ထႅင်ႈႁူဝ်ၼိုင်ႈ မၼ်းတေလႅပ်ႈလိုဝ်ႈဝႆႉၽၢႆႇ ၼႂ်းၼႃႈၵၢၼ်တွၼ်ႈၵၢၼ်သိုၵ်းႁေ မၼ်းတေမႃးဢဝ်တႄႉဢဝ်ဝႃႈ ၼႂ်းတွၼ်ႈဢၼ်တေ လႅပ်ႈတေမႃးပဵၼ် ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ ၶၢဝ်ႇ BBC တႄႉၵေႃႈ တႅမ်ႈဝႆႉၼင်ႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းတပ်ႉသိုၵ်းမၢၼ်ႈ ၸၼ်ႉထၢၼ်ႈ တေဝႃႈ တၼ်းႁဵင်းၶႃႈၼႃႇ ယႃႇထူးၶႃႈၼေႃႈ ၸၼ်ႉထၢၼ်ႈတၼ်းႁဵင်း ဢၼ်မီးယူႇၼႂ်းတပ်ႉသိုၵ်းမၢၼ်ႈ ယၢမ်းတေႃႈလဵဝ်ၼႆႉ တူၺ်းတႄႉၵေႃႈ လႅပ်ႈတေမီး လွင်ႈလႅၵ်ႈလၢႆႈ တင်းၼမ်တင်းလၢႆ ဝႃႈၼႆၶႃႈၼႃႇ။ ႁူမ်ႈပႃးတင်းဢၼ်ပဵၼ် ၽူႈၵွၼ်းၸွမ်ၸိၵ်း တပ်ႉသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ တၢမ်တူဝ်မင်းဢွင်ႇလၢႆႇ တေထွၼ်တူဝ်ဢွၵ်ႇ တေယွၼ်းလိုဝ်ႈၼႆတႄႉၵေႃႈ ၽႂ်တေၶိုၼ်ႈမႃးတႄႉၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇႁိုင်ဢမ်ႇၼၢၼ်း လႅပ်ႈတေလႆႈထွမ်ႇငိၼ်းယူႇၶႃႈၼႃႇ ဝႃႈၽႂ်တေမႃးပုတ်ႈတႅၼ်းတၢင်တီႈမၼ်းၼႆၶႃႈၼေႃႈ။ ဝၼ်းၼၼ်ႉၵေႃႈ ၽၢႆႇတပ်ႉမတေႃႇသိုၵ်းမၢၼ်ႈၼႆႉ ပိုၼ်ၽၢဝ်ႇဢွၵ်ႇမႃး ၸိုဝ်ႈသဵင် တေလႆႈဝႃႈ ၸိုဝ်ႈသဵင် ၵူၼ်းသိုၵ်းၶႃႈၼႃႇ ဢၼ်ၶဝ်တေယိုၼ်ႈသူင်ႇႁႂ်ႈမႃးၼင်ႈၼႂ်းသၽႃးၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈလူၵႂႃႇသုၼ်ႇတူဝ်ၶႃႈ ၶႃႈၵေႃႈဢမ်ႇလႆႈဢဝ်မႃးလူပၼ်ပီႈၼွင်ႉၶဝ် ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်းသင် ပီႈၼွင်ႉၶဝ်ၵေႃႈတေလႆႈႁၼ်မိူၼ်ၵၼ်ၼႆၶႃႈ။ ၸႃႉဢၼ်တူၺ်း ထီႇဝီႇမိူင်းမၢၼ်ႈ ငဝ်းႁၢင်ႈသဵင်မိူင်းမၢၼ်ႈ ၸိူဝ်းၼၼ်ႉတေလႆႈႁၼ်ယူႇၶႃႈၼႃႇ။ ထႅင်ႈဢိတ်းၼိုင်ႈ ၼႂ်းသၽႃးလုတ်ႉတေႃႇမိူင်းမၢၼ်ႈ ဢၼ်တေၸတ်းႁဵတ်းၵႂႃႇၼၼ်ႉၵေႃႈ တေမီးၵူၼ်းသိုၵ်းၶႃႈၼႃႇ တေလႆႈဝႃႈဢၼ်ပဵၼ် ၵူၼ်းဢၼ်ႁၢၵ်ႇၵၢၼ်ၼႂ်းတပ်ႉသိုၵ်း လႆႈမီးသုၼ်ႇမႃးၼင်ႈၼႂ်းသၽႃး တႃႇ 25% ၼၼ်ႉၶႃႈၼႃႇ ၵေႃႈၼမ်ယူႇၶႃႈ။ ၶဝ်ပိုၼ်ၽၢႆႇဢွၵ်ႇမႃးၵေႃႈပဵၼ်ၸၼ်ႉ ဢၼ်ပဵၼ်ၸၼ်ႉၸဝ်ႈသိုၵ်း ၸၼ်ႉပူႇ ၸၼ်ႉသင်လၢႆလၢႆၼႆႉၶႃႈၼေႃႈ ပႃးတင်းၼၢင်းယိင်းၼၢင်းၸၢႆးၼႆႉၶႃႈၼႃႇ ၼၢင်းယိင်းၽူႈၸၢႆး ယွၼ်းၼွမ်းၶႃႈ။ ၵူၺ်းၵႃႈဝႃႈ ႁူမ်ႈဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ၸွမ်သိုၵ်းလူင်မဵဝ်းဢွင်ႇလၢႆႇၼႆႉ လွင်ႈတႃႇတေလိုဝ်ႈၵၢၼ် ယူႇတီႈၸၼ်ႉထၢၼ်ႈၸွမ်ၸိၵ်း ၸွမ်ၸိၵ်းၽၢႆႇၵွၼ်းတပ်ႉသိုၵ်းမၢၼ်ႈၼႆႉ တေလိုဝ်ႈဝႆႉတႄႉၵေႃႈ ၼႄႉၼွၼ်းယဝ်ႉ။ ၵူၺ်းၵႃႈဝႃႈ တႃႇတေမႃးႁဵတ်းပဵၼ် ၸွမ်ၸိုင်ႈၵေႃႉမႂ်ႇ ဢၼ်တေၶိုၼ်ႈမႃးထႅင်ႈၼႆႉတႄႉၵေႃႈ ဢၼ်ၼႆႉ ပႆႇလႆႈႁူႉႁူဝ်ပၢၵ်ႇတဵမ်ၼႆၶႃႈၼႃႇ ပႆႇၼႄႉၼွၼ်း ယွၼ်ႉပိူဝ်ႈတူဝ်မၼ်းၵေႃႈ ပႆႇဢွၵ်ႇမႃးယွမ်းႁပ်ႉၼႆၶႃႈၼေႃႈ။ ၼႆႉၵေႃႈတေလႆႈ ပႂ်ႉတူၺ်းထႅင်ႈၵွၼ်ႇၼႆၶႃႈ။ ၵူၺ်းၵႃႈ ၶၢတ်ႈလၢမ်းဝႆႉတႄႉ ပဵၼ်ႁိုဝ်ပဵၼ် မၼ်းတိုၼ်းတေၶႂ်ႈမႃးႁဵတ်းၸွမ်ပွင်ၸိုင်ႈဢႃႉၼႆၶႃႈၼႃႇ ၸွမ်ၸိုင်ႈမိူင်းလုမ်ႈမျၢၼ်ႇမႃႇၼႆၶႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈ ၶၢဝ်ႇႁူဝ်ၼႆႉၽွင်ႈၶႃႈ။ ယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်းသ် ၶႃႈၼႃႇ။ ပျီႇတူႉၸိတ်ႉ PNO ႁွင်ႉၵူၼ်းယၢမ်ႈၽိုၵ်းၵၢၼ်သိုၵ်း သူင်ႇပိုၼ်ႉတီႈပဵၼ်ပၢင်တိုၵ်း။ ပျီႇတူႉၸိတ်ႉ PNO ပဢူဝ်း ႁွင်ႉဢဝ်ၵူၼ်းဢၼ်မီးၼႂ်းၸႄႈဝဵင်းတူၼ်ႈတီး ၸႄႈဝဵင်းသီႇသႅင်ႇ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ၸိူဝ်းဢၼ်ယၢမ်ႈၽိုၵ်းၵၢၼ်သိုၵ်းၼႂ်းပျီႇတူႉၸိတ်ႉ PNO ၼၼ်ႉသေ သူင်ႇပၼ်ၵႂႃႇၼႂ်းပိုၼ်ႉတီႈ ဢၼ်တိုၵ်ႉပဵၼ်ပၢင်တိုၵ်း ဝႃႈၼႆၶႃႈ။ တႄႇဢဝ်ၼႂ်းႁူဝ်လိူၼ်ၾႅပ်ႉဝႃႇရီႇမႃးၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းပိုတ်းယိုဝ်းၵၼ်တင်း PNLA ပဵၼ်ပဢူဝ်းထႅင်ႈၸုမ်းၼိုင်ႈၼင်ႇၵဝ်ႇၼႆၶႃႈၼႃႇ။ ဢၼ်တီႈဝၢၼ်ႈပၢင်မၢၵ်ႇ မီးၼႂ်းၸႄႈဝဵင်းမွၵ်ႇမႆႇ ႁၢဝ်ႈႁႅင်း။ ဝၢႆးၼၼ်ႉ ပျီႇတူႉၸိတ်ႉ PNO ႁွင်ႉဢဝ်ၶိုၼ်းၵူၼ်း ဢၼ်ယၢမ်ႈၵႂႃႇၽိုၵ်းၵၢၼ်သိုၵ်းၸိူဝ်းၼၼ်ႉသေ ႁႂ်ႈမႃးၶဝ်ႈႁပ်ႉၵၢၼ်သိုၵ်း ဝႃႈၼႆၶႃႈ။ ၼၢင်းယိင်းၼႂ်းၼွင်ႁၢႆးယႃႈ တႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၶဝ်ႁွင်ႉၶိုၼ်းၵူၼ်းယၢမ်ႈၵႂႃႇၽိုၵ်းၵၢၼ်သိုၵ်း မိူဝ်ႈတၢင်းတွၼ်ႈတႃႇဢဝ်ႁူမ်ႇလူမ်ႈၼႂ်းဝၢၼ်ႈၼႆသေ ၸႂ်ႉၵူၼ်းပိုၼ်ႉတီႈၵႂႃႇၽိုၵ်းၵၢၼ်သိုၵ်းဝႆႉ 7 ဝၼ်း။ ၸိူဝ်းၼႆႉ ၶဝ်ႁွင်ႉၶိုၼ်း ၵူၼ်းၸိူဝ်းၼၼ်ႉၵေႃႈ ဢမ်ႇလူဝ်ႇသွၼ်ပၼ်ၵၢၼ်သိုၵ်းၶိုၼ်းလႄႈ ၶဝ်ႁွင်ႉသေ သူင်ႇလႆႈၼႃႈသိုၵ်းလႆႈၵမ်းလဵဝ်။ ၽွင်းပၢင်တိုၵ်းၼႆႉ ၸုမ်းၶဝ်တႄႉၵေႃႈ မီးၵူၼ်းလူႉတၢႆမၢတ်ႇၸဵပ်းတင်းၼမ် ဝႃႈၼႆၶႃႈ။ လွင်ႈဝႃႈ ပၢင်တိုၵ်းဢၼ်ပဵၼ်ယူႇၸွမ်းႁိမ်းႁွမ်းၼမ်ႉပွၼ် တၢင်းၵႂႃႇဝဵင်းမွၵ်ႇမႆႇ ဝဵင်းသီႇသႅင်ႇ တိတ်းၸပ်းၵၼ်ၸိူဝ်းၼႆႉၵေႃႈ ၵူၼ်း PNO ၶဝ်တူၵ်းသုမ်းတင်းၼမ်သေ ထိုင်တီႈပေႃးလႆႈဢဝ်လူတ်ႉၵႃးမၢၼ်ႇလူင်လူင်သွင်လမ်း ႁတ်းတေႃႉၵႂႃႇၼႆၶႃႈၼႃႇ။ ဢၼ်လႆယူႇၸွမ်းၼႂ်းၼမ်ႉ တေလႆႈဝႃႈၼမ်ႉပွၼ်ၸိူဝ်းၼၼ်ႉၵေႃႈမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈယၢမ်ႈလူၵႂႃႇပၼ်ယဝ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢမ်ႇဝႃႈသိုၵ်းမၢၼ်ႈၽၢႆႇလဵဝ် ႁဵမ်ဢႃႇ PNO ၼႆႉၵေႃႈ သမ်ႉလူဝ်ႇဢဵၼ်ႁႅင်းသိုၵ်းတင်းၼမ်တင်းလၢႆၼႆၶႃႈၼေႃႈ။ ယၢမ်းတေႃႈလဵဝ် ၼႂ်းမိူင်းတႆးပွတ်းၸၢၼ်းၼႆႉ ၸင်ႇဝႃႈလႆႈမႆႈၸႂ် ႁၢဝ်ႈႁႅင်းဢိတ်းၼိုင်ႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢဵၼ်ႁႅင်းၵူၼ်းသိုၵ်းၼႆႉၵေႃႈ မၼ်းၸႂ်ႈၸုမ်းလဵဝ်ၼႆၶႃႈ လၢႆလၢႆၸုမ်း သမ်ႉလူဝ်ႇမိူဝ်ႈလဵဝ်ၵၼ်ၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းၼုမ်ႇၼႂ်းဝဵင်းတူၼ်ႈတီး ၵႆႉႁၢႆလၢႆႁၢႆလွၵ်ႇ ၵၢင်ၶမ်ႈၵၢင်ၶိုၼ်း ၺႃးတိၵ်ႉၺွပ်း ဢထမ်ႇမ ႁွင်ႉတူဝ်ၵႂႃႇသိုၵ်းၸိူဝ်းၼႆႉ တင်းၼမ်တင်းလၢႆၼႆၶႃႈ။ ပေႃးတေမႃးသွၼ်တူၺ်းၸိူဝ်းၼၼ်ႉၵေႃႈ ဢမ်ႇၶိုတ်းလႆႈမိူင်းတႆးပွတ်းႁွင်ႇႁဝ်းၶႃႈမိူၼ်ၵၼ်ၶႃႈၼႃႇ။ မိူင်းတႆးပွတ်းႁွင်ႇႁဝ်းၶႃႈၵေႃႈ ပေႃးပဵၼ်ၼႂ်းဝဵင်းတၢင်ႉယၢၼ်းၼႆ ႁဝ်းၶႃႈ တေႁူႉလိူဝ်သေပိူၼ်ႈၼႆၶႃႈၼေႃႈ။ ၶႃႈယၢမ်ႈလႆႈလူပၼ်ၵႂႃႇဝႃႈ ဢဵၼ်ႁႅင်းသိုၵ်းၼႆႉ ယွၼ်းပဵၼ်လၢႆၸုမ်းၼႆၶႃႈၼႃႇ။ မိူၼ်ၸိူင်ႉၼႂ်းဝဵင်းတၢင်ႉယၢၼ်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈ မီးၵူဝ်းၵၢင်ႉ မီးဝႃႉ မီးၶူဝ်းၶဵဝ်ၽၢႆႇတႆးႁဝ်းၶႃႈ SSPP ၵေႃႈမီးၼႆၶႃႈၼႃႇ။ ၵူဝ်းၵၢင်ႉမီးၼႆၶႃႈ။ ၸိူဝ်းၼႆႉၵေႃႈ လူဝ်ႇဢဵၼ်ႁႅင်းသိုၵ်းယူႇၵူႈၸုမ်းၼႆၶႃႈၼႃႇ။ ပေႃးတေမႃးထွမ်ႇတူၺ်းတႄႉၵေႃႈ တၢင်းတုၵ်ႉၶမိူင်းၵူၼ်းၼႆႉ ၽႂ်ၵေႃႈဢမ်ႇယွမ်းလိူဝ်သေၽႂ်ၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၼႃႇ ၵႄႈၼႆႉၵေႃႈ ႁႂ်ႈမေႃယူႇသဝ်း တေလႆႈဝႃႈ ၵူၼ်းၼုမ်ႇႁဝ်းၶႃႈၵေႃႈ ဢမ်ႇၵိုတ်းလိူဝ်သင်ၶႃႈၼႃႇ။ တေဝႃႈမေႃယူႇသဝ်းၼႆၵေႃႈ မၼ်းပေႃးၵႅပ်ႈၵမ်း ၵပ်းၵိၼ်းၸႂ်ၼႃႇၶႃႈၼႃႇ။ တေသိုပ်ႇယူႇၵႂႃႇၵေႃႈ မၼ်းလွတ်ႈၽေးၼႆ တေဢွၼ်ၵၼ်ၽႅဝ်ဝႆႉၼွၵ်ႈမိူင်း ၵူႈတီႈၵူႈတၢင်းၼႆၶႃႈၼေႃႈ။ ၼႆၵေႃႈ ပေႃးလႆႈမႃးလၢတ်ႈလွင်ႈၸိူင်ႉၼႆၵေႃႈ မႃးႁူဝ်ၸႂ်ၶႃႈၵေႃႈ ဢမ်ႇလီၼႆၶႃႈၼႃႇ။ ၵူၺ်းၵႃႈ မၼ်းသမ်ႉပဵၼ်ၶၢဝ်ႇဢၼ်ႁဝ်းၶႃႈၵူၼ်းမိူင်း လႆႈႁူပ်ႉထူပ်းယူႇၼႂ်းၼႃႈတီႈ ဢၼ်ႁဝ်းယၢမ်ႈယူႇမႃးၸိူင်ႉၼၼ် တႄႉတႄႉဝႃႈဝႃႈၼႆလႄႈ ၵႃႈလႆႈဢဝ်မႃးတေႃႇတႆႇၶႆႈၼႄပၼ်ၼႆၶႃႈ။ ပိူင်ပဵၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉတႄႉ ဢမ်ႇဝႃႈတေယူႇတီႈလႂ်ၵေႃႈ ဢမ်ႇလွတ်ႈၽေးသေတီႈ ဢမ်ႇႁူမ်ႇလူမ်ႈသေတီႈၼႆၶႃႈၼႃႇ။ ၶၼ်ၶမ်းတႄႉၵေႃႈ ဝၢႆးႁႂ်ႈၶဝ်တိၵ်းၺွပ်းၵႂႃႇ ႁူဝ်ပဝ်ႈၸုမ်းၵႃႉၶၢႆၶမ်း ၶမ်းယဝ်ႉတႄႉၵေႃႈ ဢမ်ႇၶိုၼ်ႈဢမ်ႇလူင်းသင်ၵႃႈႁိုဝ်ၼႆၶႃႈ။ ဝၼ်းမိူဝ်ႈၼႆႉမီး 1480000 ၼႆၶႃႈၼႃႇ။ မီးမွၵ်ႈၼႆႉၼႆၶႃႈၼေႃႈ။ တီႈမိူင်းထႆးတႄႉၵေႃႈ 1 ဝၢတ်ႇ ၶမ်းထႆးၶႃႈၼႃႇ ၶမ်းတႅင်ႇၶႃႈ 1 ဝၢတ်ႇၵေႃႈ တေမီးယူႇမွၵ်ႈ 73,500 ဝၢတ်ႇၶႃႈၼႃႇ ပဵၼ်ငိုၼ်းထႆးၶႃႈၼေႃႈ။ ပေႃးမႃးၼပ်ႉသွမ်ႇပဵၼ်ငိုၼ်းမၢၼ်ႈၵေႃႈ ပၢၵ်ႇသႅၼ်ယွမ်းဢိတ်းဢိတ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၶမ်းထႆးၼႆႉ ၼမ်ႉၼၵ်းမၼ်းတေဢမ်ႇပဵင်းၶမ်းမၢၼ်ႈၼႆႉၶႃႈၼႃႇ။ ပႃႇသႅၼ်ႉၶမ်းဢၼ်ပႃးၼႆႉၵေႃႈ တေဢမ်ႇၶႅမ်ႉတၼ်းၶမ်းမၢၼ်ႈ ယွၼ်ႉပိူဝ်ႈၼၼ်လႄႈ ၶမ်းၼၼ်ႉလႆႈယွမ်းဢိတ်းဢိတ်းၼႆႉၶႃႈၼေႃႈ။ ၶၢဝ်းယၢမ်းၶႃႈတေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ်ၶႃႈ ယႃႇၼမ်သေၵမ်းၶႃႈ။ မႂ်ႇသုင်။